မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၶႃႈဢေႃႈ။ ပဵၼ်ၽူဝ်တႄႉတႄႉၶႃႈၼႃႇ ႁဵတ်းႁႂ်ႈမေးတူဝ်ၸဝ်ႈၵဝ်ႇ လူႉသဵင်ႈႁဵဝ်ႇၵေႃႈ ဢဝ်ၶၢပ်ႈတူဝ်မေးတူဝ်ၸဝ်ႈၵဝ်ႇၼႆႉ ၵႂႃႇၽင်ဝႆႉတီႈတၢင်းလင်ႁိူၼ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 11 ပီ 2022 ပူၼ်ႉမႃးၼႆႉ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈတႃႈသႄႉၶႃႈၼေႃႈ ၸႄႈဝဵင်းမိူင်း ၸႄႈတွၼ်ႈယႃႇလႃး လႆႈႁပ်ႉၸႅင်ႈဝႃႈ မီးၵူၼ်းႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်း ၽင်ဝႆႉယူႇတီႈၼႂ်းသူၼ်မၢၵ်ႇမႆႉ လင်ႁိူၼ်း ဢၼ်ပဵၼ်ႁိူၼ်းမၢႆ 43/1 မူႇ 1 ဝၢၼ်ႈယူႇပူဝ်း ဢိူင်ႇယူႇပူဝ်းၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူမ်ႈၵၼ်သေလႄႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းၼႆႉ ဢၼ်ပဵၼ်ယၢတ်ႈပီႈၼွင်ႉၶႃႈၼေႃႈ ပိူၼ်ႈၵေႃႈဢဝ်ၵႃးပႅၵ်ႉႁူဝ်းၼႆႉၶႃႈ မႃးၶုတ်းလိၼ်တီႈလင်သူၼ်ၼၼ်ႉၶႃႈၼေႃႈ ပိူဝ်ႈတႃႇတေၶုတ်းၸွမ်းႁႃၶၢပ်ႈတူဝ်ၵူၼ်း ႁဵတ်းၼႆၶႃႈဢေႃႈ။ ၼၢင်းယိင်းၵေႃႉဢၼ်ႁၢႆၵႂႃႇ ဢၼ်ပိူၼ်ႈၸွမ်းႁႃလႄႈ ထၢင်ႇထိူမ်ဝႃႈ ထုၵ်ႇၽင်ယူႇတၢင်းလင်ႁိူၼ်းၼၼ်ႉၼႆ ၸိုဝ်ႈႁွင်ႉဝႃႈ ၼၢင်းဢႃးၽွၼ်း ဢႃႇယုလႆႈ 55 ပီၶႃႈ။ မၼ်းၼၢင်းၼႆႉၵေႃႈ ယူႇတီႈႁိူၼ်းလင်ၼၼ်ႉၼႆၶႃႈၼႃႇ ၼုင်ႈဝႆႉသိူဝ်ႈသီၼမ်ႉတၢၼ် ပေႃးယဝ်ႉၵေႃႈ ၼုင်ႈသိၼ်ႈ ႁဵတ်းၼႆၶႃႈဢေႃႈ။ တီႈၵွၵ်းႁူဝ်ၼႆႉ မီးႁွႆးထုပ်ႉတွႆႇၶႃႈ။ ၶၢပ်ႈတူဝ်မၼ်းၼၢင်းၼႆႉ သမ်ႉပေႃးမဵၼ်လူင်ဝႆႉယဝ်ႉၼၼ်ႉၼႃႇၼေႃႈ ၶႃႈလၢမ်းဝႃႈ လူႉသဵင်ႈမႃးယဝ်ႉ မွၵ်ႈ 1 ဝူင်ႈ ႁဵတ်းၼႆဢေႃႈ။ ၵမ်းၼႆႉၼႆႉ ဝၢႆးသေ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈႁၼ်ၶၢပ်ႈတူဝ်မၼ်းယဝ်ႉၼႆၵေႃႈ လႆႈဢဝ်ၶၢပ်ႈတူဝ်ၼႆႉ သူင်ႇၵႂႃႇတီႈႁူင်းယႃၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ ႁူႉဝႃႈ ဢွၼ်ၼၼ်ႉၼၼ်ႉၶႃႈၼႃႇ ဢၼ်ပဵၼ်ၼၢႆးၶျလိူမ်ၽူၼ်း ဢႃႇယုလႆႈ 28 ပီ ၵေႃႉပဵၼ်လုၵ်ႈယိင်းၶွင်ၼၢင်းဢႃးၽွၼ်းၶႃႈ။ ၵေႃႉပဵၼ်လုၵ်ႈၸၢႆးၵေႃႈ ယူႇႁိမ်းၸမ်ႁိူၼ်းပေႃႈၵပ်းမႄႈၶဝ်ၼၼ်ႉၼႃႇၼေႃႈ။ ၵေႃႈလႆႈလၢတ်ႈၼႄ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ဝႃႈ ၵေႃႉပဵၼ်မႄႈၼၼ်ႉၼႃႇၼေႃႈ လႆႈႁၢႆၵႂႃႇ လႆႈႁၢႆဢွၵ်ႇႁိူၼ်းၵႂႃႇ ၸဵမ်မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 10 တီႈပူၼ်ႉမႃးၼႆၶႃႈဢေႃႈ။ ဢၼ်ပဵၼ်ၼၢႆးသူမ်ၶိတ်ႉ ဢႃႇယု 60 ပီ ၵေႃႉပဵၼ်ၽူဝ် ဢမ်ႇၼၼ်ၵေႃႈ ပဵၼ်ပေႃႈၶွင်ၽူႈၸၢႆး ၼၢႆးၶျလိူမ်ၽူၼ်းၼႆၶႃႈၼႃႇ လႆႈလၢတ်ႈတီႈမၼ်းၸၢႆးဝႃႈ ၵေႃႉပဵၼ်မႄႈသူၼႆႉ ၵႂႃႇပွႆးလူႇတၢၼ်းသင်ႇၵၢၼ်းၵထိၼ် တီႈၸႄႈတွၼ်ႈသုရၢတ်ႉထႃးၼီး ဢၼ်ပဵၼ်ဝၢၼ်ႈၵိူတ်ႇမိူင်းၼွၼ်းၶွင်မႄႈၶဝ်ၼၼ်ႉ ႁဵတ်းၼႆဢေႃႈ။ ႁဵဝ်ႇလႄႈ မိူဝ်ႈၵၢင်ၶမ်ႈၼႆႉ ၵေႃႉပဵၼ်ပေႃႈၵေႃႈ ယင်းၵႂႃႇသူင်ႇမႄႈသူ ၶိုၼ်ႈၵႃးယူႇလူး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉၼႆႉ ဝၢႆးၼၼ်ႉၼႆႉၵေႃႈ မႄႈသူယင်းသိုပ်ႇၾူၼ်းမႃးႁႃပေႃႈယူႇဝႃႈ လႆႈႁွတ်ႈထိုင်ၵႂႃႇတီႈၸႄႈတွၼ်ႈၵပီႇယဝ်ႉဝႃႈ ႁဵတ်းၼႆဢႃႈ။ ၵမ်းၼႆႉ ၵေႃႉပဵၼ်လုၵ်ႈၸၢႆးၵေႃႈဝႃႈ ဢေႃႈ ႁဵတ်းၼၼ်ႁႃႉ မႄႈႁဝ်းသိုပ်ႇၾူၼ်းမႃးႁႃပေႃႈႁဝ်းယူႇၼေႃႈ။ ပေႃးၼၼ်ၵေႃႈ ယွၼ်းမၢႆၾူၼ်းမႄႈႁဝ်းဢိတ်းလူး ၶႃႈၶႂ်ႈၵပ်းၾူၼ်းႁႃ ၶႂ်ႈဢုပ်ႇတၢင်းၵေႃႉပဵၼ်မႄႈ ယွၼ်ႉပိူဝ်ႈဝႃႈ ဢမ်ႇလႆႈႁၼ်မႄႈလၢႆဝၼ်းယဝ်ႉ ႁဵတ်းၼႆၼႃႇၼေႃႈ။ ၵမ်းၼႆႉ ၵေႃႉပဵၼ်ပေႃႈၵေႃႈဝႃႈ ဢေႃႈ ဝိူဝ်း ဢၼ်မႄႈသူသိုပ်ႇၾူၼ်းမႃးၼၼ်ႉ ပေႃႈဢမ်ႇတွင်းဢႃႈ ပေႃႈလႆႈမွတ်ႇၵႂႃႇပႅတ်ႈယဝ်ႉဝႃႈ ႁဵတ်းၼႆ။ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈ ဢၼ်ၵေႃႉပဵၼ်လုၵ်ႈၸၢႆးၼႆႉ မီးလွင်ႈတၢင်းထၢင်ႇထိူမ်ၼႃႇၼေႃႈ။ ဢူဝ်း ႁဵတ်းသင်လႄႈ ပဵၼ်ႁဵတ်းၼႆ ပေႃႈႁဝ်းၼႆႉ ပႅၵ်ႇပႅၵ်ႇပိူင်ပိူင်ဝႆႉလႃႇၼႆ ႁဵတ်းၸိူင်ႉၼႆၶႃႈ။ သိုပ်ႇၼၼ်ႉၼႆ တၢင်းၾၢႆႇယၢတ်ႈပီႈၼွင်ႉၶႃႈ မၼ်းၸၢႆးႁေ ယၢတ်ႈပီႈၼွင်ႉႁေၼႆႉၵေႃႈ လႆႈဢွၼ်ၵၼ်ဢွၵ်ႇၸွမ်းႁႃၶႃႈၼႃႇ။ ဢွၵ်ႇၸွမ်းႁႃ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ ဢမ်ႇႁၼ်ၶႃႈ။ ၵူၺ်းၵႃႈဝႃႈ ဢၼ်ပဵၼ်လုၵ်ႈၸၢႆးလႄႈ တင်းယၢတ်ႈပီႈၼွင်ႉၼႆႉ ၵႂႃႇႁၼ် မိူဝ်ႈလႂ်ၵေႃႈ ႁၼ်ပေႃႈၶဝ်ၼႆႉၼေႃႈ ၼင်ႈႁေယူႇတၢင်းလင်ႁိူၼ်းတိၵ်းတိၵ်းဝႃႈၼႃႇ။ တင်းလုၵ်ႈၸၢႆးလႄႈ တင်းယၢတ်ႈပီႈၼွင်ႉၵေႃႈ မီးလွင်ႈၶွင်ႉၶမ်ၸႂ်ၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၶႂ်ႈႁူႉၼႃႇၼေႃႈ ဢေႈ ႁဵတ်းသင်လႄႈ မႃးၼင်ႈယူႇတီႈၼႆႈတိၵ်းတိၵ်းလႃႇၼႆၼႆ။ ၵမ်းၼႆႉ တီႈၼႂ်းသူၼ်ၼၼ်ႉသမ်ႉ မၼ်းတေမီးႁွႆးၶုတ်းလိၼ် ႁဵတ်းၸိူင်ႉၼႆ ဢဝ်ၵိင်ႇမႆႉႁၼ်ၸိူင်ႉၼႆ မႃးႁူမ်ႇဝႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉၼႆႉ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မီးလွင်ႈထၢင်ႇထိူမ်လၢႆၸိူဝ်ႉလၢႆပိူင်ၼႃႇၼေႃႈ ဢမ်ႇမၼ်ႈၸႂ်ဢိတ်းဢေႃႈ။ ဢေႈ ႁဵတ်းသင် မႄႈႁဝ်းၼႆႉ ႁၢႆၵႂႃႇလႄႈ ပေႃႈႁဝ်းၵေႃႈ ႁၢမ်ႈပႅၵ်ႇပႅၵ်ႇပိူင်ပိူင်ဝႆႉႁေၼႆၵေႃႈ ၶဝ်ႈၵႂႃႇတၢင်ႇလၢတ်ႈ ယွၼ်းတၢင်းၸွႆႈထႅမ် ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈ ႁႂ်ႈၵူတ်ႇထတ်းပၼ် ၵွင်ႈထၢႆႇ CCTV တီႈတႃႈလူတ်ႉ ဝႃႈသင်ဝႃႈၸိူင်ႉၼႆ ဢိတ်းၼိုင်ႈၼႆႉၼေႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်း ၸွမ်းၵွင်ႈ CCTV ၼၼ်ႉၵေႃႈ ဢမ်ႇႁၼ်ၶႃႈ ဢမ်ႇႁၼ်ႁၢင်ႈသင် ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်ပဵၼ်ၼၢႆးၶျလိူမ်ၽူၼ်းၵေႃႈ ၸင်ႇတႅပ်းတတ်းၸႂ် ၵႂႃႇၸၢင်ႈၵႃးပႅၵ်ႉႁူဝ်းၼႆႉၶႃႈ မႃးၶုတ်းတူၺ်း လိၼ် ႁွႆးလိၼ် ၶုတ်းလိၼ် ႁွႆးၶုတ်းလိၼ် တီႈတၢင်းလင်ႁိူၼ်းၶဝ်ၼၼ်ႉၼႆၶႃႈ။ ၽိူဝ်ႇဝႃႈၶုတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်မႄႈၶဝ်တႄႉ ႁဵတ်းၼႆၼႃႇ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးသူမ်ၶိတ်ႉ ဢၼ်ပဵၼ်ၵေႃႉပဵၼ်ၽူဝ်ၼႆႉၶႃႈၼႃႇ ၵႂႃႇတွင်ႈၵႂႃႇထၢမ်ၶႃႈ။ မၼ်းၸၢႆးၵေႃႈယွမ်းႁပ်ႉဢေႃႈ လၢတ်ႈဝႃႈ ဢူဝ်ႈ ၸႂ်ႈတႄႉဝႃႈ ပဵၼ်တႄႉ ဢွၼ်ၼႃႈၼႆႉၵေႃႈ လႆႈၽိတ်းမေႃးၵၼ်တင်းၼၢင်းဢႃးၽွၼ်းၼၼ်ႉၼႃႇၼေႃႈ ပဵၼ်လွင်ႈသုၼ်ႇတူဝ်ၼႆၶႃႈ။ ဢၼ်ၶဝ်ၽိတ်းမေႃးၵၼ်ၼႆႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၵေႃႉပဵၼ်ၽူဝ်ၼႆႉ ၶႅၼ်မေးၶႃႈၼေႃႈ။ မေးၼႆႉ မၼ်းဝူၼ်ႉဝႃႈ မေးမၼ်းၼႆႉ ၵႂႃႇမီးၸူႉႁၵ်ႉမႂ်ႇၼႆဝႃႈ ၵွပ်ႈပိူဝ်ႈဝႃႈ မေးမၼ်းၼႆႉ ဢမ်ႇပေႃးလၢတ်ႈတေႃႇမၼ်းလီလီ ဢမ်ႇပေႃးသႂ်ႇၸႂ် ဢမ်ႇပေႃးသူၼ်ၸႂ်မၼ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ လၢတ်ႈဝႃႈ မေးမၼ်းလႄႈမၼ်းၸၢႆးၼႆႉ ဢမ်ႇလႆႈၼွၼ်းၸွမ်းၵၼ်မႃးၵေႃႈ ၶၢဝ်းတၢင်း 2 ပီ ၸိူင်ႉၼႆယဝ်ႉၼႆဢေႃႈ။ ႁႅဝ်လႄႈ ၽိတ်းမေႃးၵၼ်ယူႇတႃႇသေႇၼႆၶႃႈၼႃႇ။ ပေႃးမၼ်းၸၢႆးလၢတ်ႈသင်ၸိူင်ႉႁိုဝ်ၵေႃႈ မေးမၼ်းၼႆႉ ၵႆႉဢဵၵ်ႇဢၵ်ႇ လၢတ်ႈပိတ်းလၢတ်ႈပွတ်း တေႃႇမၼ်းႁႂ်ႈၼၼ်ႉယူႇတႃႇသေႇၼႆၶႃႈဢေႃႈ။ ဝၼ်းတီႈဢၼ်ပဵၼ်ၼၼ်ႉၼႆၵေႃႈ ၶဝ်ၽိတ်းၵၼ်ႁႅင်းၼႃႇ ႁႅဝ်လႄႈ ၵေႃႉပဵၼ်ၽူဝ်ၼႆႉ လႆႈဢဝ်ၶွၼ်ႉတီႈဢၼ်ယူႇႁိမ်းႁွမ်းၼႆႉၶႃႈၼႃႇ မႃးထုပ်ႉပၼ်ၵွၵ်းႁူဝ်မေးမၼ်း ႁႅင်းဝႃႈႁႅင်းၼႆၶႃႈဢေႃႈ။ ထိုင်တီႈ ၵေႃႉပဵၼ်မေးၼႆႉ သမ်ႉပေႃးလိုမ်းတူဝ်လူင်းၵႂႃႇ ႁႅဝ်ၵေႃႈ လူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၶႃႈ။ သိုပ်ႇၼၼ်ႉၼႆ မၼ်းၸၢႆးၼႆႉၵေႃႈ လႆႈဢဝ်ၶၢပ်ႈတူဝ်မေးမၼ်းၼႆႉ ၵႂႃႇၾင်တီႈၼႂ်းသူၼ်မၢၵ်ႇမႆႉ လင်ႁိူၼ်းၶဝ်ၼႆဢေႃႈ။ ႁၢင်ႇတၢင်းႁိူၼ်းၶဝ်ၼၼ်ႉ ဢိတ်းၼိုင်ႈၼၼ်ႉၼႃႇၼေႃႈ။ ၼၼ်ႉဢေႃႈၶႃႈ ပဵၼ်ၼႂ်းသူၼ်လင်ႁိူၼ်းၶဝ်ၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈပၼ်တၢင်းၽိတ်းမၼ်းဝႃႈ ႁဵတ်းႁၢႆႉၵူၼ်း ထိုင်တီႈပေႃးလႆႈလူႉသဵင်ႈဢသၢၵ်ႈသၢႆၸႂ်ၼႆသေလႄႈ တီႉၺွပ်းတူဝ်မၼ်းၸၢႆး သူင်ႇႁူင်းပလိၵ်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ပေႃးဝႃႈမႃးတူၺ်းၼႆ မိူင်းၵူၼ်းၼႆႉ ဢမ်ႇမီးသင်မၼ်ႈၵိုမ်းဢၼ်ဝၢင်းတႄႉၶႃႈၼေႃႈ။ တီႈတႄႉမၼ်းၼႆႉ ဢႃႇယုၵေႃႈယႂ်ႇဢေႃႈၶႃႈၼႃႇ။ ၽူႈယိင်းၼႆႉ ဢႃႇယုလႆႈ 55 ပီၼေႃႈ၊ ၽူႈၸၢႆးၵေႃႈ ဢႃႇယုလႆႈ 60 ပီယဝ်ႉၼႃႇ။ ပေႃးမီးလုၵ်ႈႁူမ်ႈၵၼ် လုၵ်ႈၸၢႆးပေႃးဢႃႇယုလႆႈ 28 ပီယဝ်ႉၶႃႈၼေႃႈ။ ဢၼ်တီႈၽိတ်းၵၼ်ၼႆႉၵေႃႈ ၽိတ်းၵၼ်ယွၼ်ႉပိူဝ်ႈဝႃႈၶႅၼ်ၵၼ်ၼႆၼႃႇ၊ ၵေႃႉပဵၼ်ၽူဝ်ၼႆႉ ၶႅၼ်မေးၼႆဝႃႈၼႆၼႃႇ။ ၽိတ်းၵၼ်ဢုပ်ႇဢူဝ်းတူၵ်းလူင်းၵၼ်လႆႈႁႅဝ်ၵေႃႈ ထိုင်တီႈပေႃးလႆႈပေႃးထုပ်ႉၵၼ် လူႉသဵင်ႈတၢႆၵႂႃႇၼႆ ပွၵ်ႈၵမ်းၼႆႉၼႆဢေႃႈ။ ပေႃးယဝ်ႉၵေႃႈ ဢဝ်ၶၢပ်ႈတူဝ်မေးမၼ်းၼႆႉ ၵႂႃႇၾင်ၼႂ်းသူၼ်လင်ႁိူၼ်းၼႆဢေႃႈၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆ တွင်ႈတၵ်ႉမႃးလႆႈၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းတိတ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ တေပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်းၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇလႆႈလိုဝ်ႈ မီးဝၼ်းသဝ်ဝၼ်းတိတ်ႉ ထၢင်ႇၵၢၼ်ငၢၼ်းႁဝ်းၼႆႉၵေႃႈ တေဝႃႈႁဵတ်းၸိူင်ႉၼႆၶႃႈၼႃႇ။ လၢႆလၢႆတီႈၵေႃႈ ၵတ်းမႃးယဝ်ႉၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉ ပိုၼ်ႉတီႈတီႈပီႈၼွင်ႉၶႃႈယူႇၶႃႈလူး ၸွင်ႇပႃးၵတ်းၶႃႈႁိုဝ် ၵေႃႈလုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼေႃႈ။ ပေႃးဝႃႈၵတ်းမႃးယဝ်ႉၼႆၵေႃႈ တၢင်းပဵၼ်ဢၼ်မႃးၸွမ်းၶၢဝ်းၵတ်းၵေႃႈမီးၼႆၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။